မႂ်ႇသုင် ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး တေႃႇထိုင်ယၢမ်းလဵဝ် ဝၢၼ်ႈမိူင်းသုၵ်ႉယုင်ႈ ဢမ်ႇထၢတ်ႇဢမ်ႇဝၢႆး ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ။ လိူဝ်ၼၼ်ႉ ပၢင်တိုၵ်းလႄႈ ပိူင်ႁၢပ်ႇထၢမ်းၵၢၼ်သိုၵ်းၵေႃႈ သမ်ႉပၼ်တၢင်းယၢပ်ႇၽိုတ်ႇၵူၼ်းမိူင်းထႅင်ႈ။ ယွၼ်ႉၼၼ် ၵူၼ်းမိူင်းၸိူဝ်းပၢႆႈဢွၵ်ႇၼွၵ်ႈမိူင်းၵေႃႈ မီးၵူႈမိုဝ်ႉၵူႈဝၼ်း။ ၵေႃႈမိူၼ်ၸိူင်ႉဝႃႈ တီႈၵူၼ်းတႆး ပီႈၼွင်ႉတႆးႁဝ်း ႁိုဝ်ပဵၼ်မၢၼ်ႈၵေႃႈယဝ်ႉ ပဵၼ်တႆးၵေႃႈယဝ်ႉ တီႈၶဝ်ပၢႆႈမႃးမိူင်းထႆး ယွၼ်ႉပိူဝ်ႈသင် ၵေႃႈၶဝ်ထမ်းသုင်ၶရၢမ်းၵၼ်ၼႆၼေႃႈ။ မိူၼ်ၸိူင်ႉ ႁိမ်ဝၢၼ်ႈမိူင်းၵၼ်ၸိူင်ႉၼႆဢေႃႈ။ ပိူၼ်ႈၵေႃႈ မိူၼ်ၸိူင်ႉတီႈမိူင်းႁဝ်း ပိူၼ်ႈယိုဝ်းၵၼ် ၶဝ်ၵေႃႈၵူဝ် ၶဝ်ၵေႃႈမီးယၢင်ႇၸိူင်ႉၼႆၶႃႈၼေႃႈ။ ပေႃးပဵၼ်ၵူၼ်းၸၢႆး ၶဝ်ဢမ်ႇယွမ်းႁဵတ်းသိုၵ်းၸိူင်ႉၼႆၶႃႈ။ ၶဝ်ဢမ်ႇၸၢင်ႈလဵင်ႉပေႃႈမႄႈၶဝ်လႆႈ ၶဝ်လႄႈမႃးယူႇမိူင်းထႆးၶႃႈ မႃးႁဵတ်းၵၢၼ်လဵင်ႉပေႃႈမႄႈၶဝ် မီးငိုၼ်းလီလိူဝ် မီးယူႇမီးၵိၼ်ၸိူင်ႉၼႆၶႃႈ။ ၵူၼ်းမိူင်းၸိူဝ်းပၢႆႈဢွၵ်ႇၼွၵ်ႈမိူင်းသေ လႆႈပဵၼ်ႁႅင်းၵၢၼ်ၼႂ်းမိူင်းထႆးၼႆႉ ၵမ်ႈၽွင်ႈ ဢွၼ်ပၢႆႈဢွၵ်ႇမႃးတၢင်းဢွမ်ႈလႄႈ ဢမ်ႇပဵၼ်တၢင်းၵၢၼ်ၼႆသေ လႆႈႁူပ်ႉထူပ်းတၢင်းယၢပ်ႇၽိုတ်ႇ ၼႂ်းၼႃႈတီႈၵၢၼ်ငၢၼ်းထႅင်ႈ။ ၵေႃႈမိူၼ်ၸိူင်ႉၼင်ႇ မိူင်းႁဝ်းၶႃႈၵေႃႈ သမ်ႉမီးပၢင်တိုၵ်းသိုၵ်းသိူဝ်သေလႄႈ ၼႆၼၼ်ႉၼႃႇၶႃႈၼေႃႈ။ ပီႈၼွင်ႉတႆးႁဝ်း ဝႃႈပီႈၼွင်ႉၵူႈၸၢဝ်းၶိူဝ်းၼႆႉၶႃႈၼေႃႈ ၵေႃႈလႆႈၶဝ်ႈမႃး ပၢႆႈၶဝ်ႈမႃးၼႂ်းမိူင်းထႆးၵေႃႈဝႃႈၼႆၶႃႈၼေႃႈ။ မၢင်ၵေႃႉၵေႃႈ လၵ်ႉၶဝ်ႈမႃးၼႆ ၺႃးၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းၸွမ်းတၢင်း ၸိူဝ်းၼႆႉၵေႃႈမီး။ ယဝ်ႉၵေႃႈ ၸိူဝ်းၼႆႉၵေႃႈ ႁဝ်းၶႃႈမႃးႁဵတ်းၵၢၼ်ၼႆၶႃႈ။ မၢင်ၵေႃႉ ႁဝ်းမႃးႁဵတ်းၵၢၼ်ယဝ်ႉၵေႃႈ သမ်ႉဢမ်ႇလႆႈငိုၼ်းလိူၼ်။ မိူၼ်ၸိူင်ႉၼင်ႇဝႃႈ ပေႃးႁဝ်းၶႃႈဢမ်ႇမီးဝတ်းဝႂ်ၼႆ တွၼ်ႈတႃႇႁဝ်းၶႃႈဢမ်ႇလႆႈၵႃႈႁႅင်းၶႃႈၼေႃႈ၊ ႁဵတ်းၵၢၼ်ပိူၼ်ႈယဝ်ႉ ဢမ်ႇလႆႈၵႃႈႁႅင်းၼႆ ၶႃႈႁဝ်းပဵၼ်တူဝ်ထူပ်းမႃးယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇတိူင်ႇလၢတ်ႈတီႈလႂ်ၼႆၶႃႈ။ ထႅင်ႈၾၢႆႇၼိုင်ႈၵေႃႈ ၸိူဝ်းပဵၼ်ႁႅင်းၵၢၼ်ၼၢင်းယိင်း မၢင်ပိုၼ်ႉတီႈသမ်ႉ ၺႃးတဵၵ်းၸႂ်ႉၵၢၼ်ငၢၼ်းသေ ဢမ်ႇပၼ်ၵႃႈႁႅင်း ၽဵင်ႇပဵင်းၵၼ်တင်းၵူၼ်းၸၢႆးၵေႃႈ ယင်းတိုၵ်ႉမီးထႅင်ႈမိူၼ်ၵၼ်ၼႆၶႃႈ။ မၢႆမီႈၼႂ်းမိူင်းၸိုင်ႈထႆးၼႆႉ ဢမ်ႇလႆႈပႅင်ႇယႅၵ်ႈ ဢမ်ႇလႆႈၶွႆးၶျႃးဝႆႉဝႃႈ ႁႅင်းၵၢၼ်ၸၢႆးၶႂ်ႈၼၼ်ႉ ႁႅင်းၵၢၼ်ယိင်းၶႂ်ႈၼႆႉၼႆ ဢမ်ႇလႆႈဝႃႈဝႆႉၼၼ်ႉၶႃႈၼႃႇၼေႃႈ။ ပေႃးၸွမ်းၼင်ႇမၢႆမီႈၼႆၸိုင် ၵႃႈႁႅင်းၼႆႉ မၼ်းၽဵင်ႇပဵင်းၵၼ်ၵူႈတီႈယဝ်ႉ။ လၢႆလၢႆတီႈၼၼ်ႉၶႃႈၼႃႇၼေႃႈ ၵေႃႈႁဝ်းၶႃႈၵေႃႈယင်းႁၼ်ယူႇ မိူၼ်ၸိူင်ႉၼင်ႇ ႁႅင်းၵၢၼ်ၼႂ်းၵေႃႇသၢင်ႈ ႁႅင်းၵၢၼ်ၼႂ်းသူၼ်ၼႆႉ ယင်းမီးၸိူင်ႉၼႆယူႇဝႃႈ ၵႃႈၸၢင်ႈႁႅင်းၵၢၼ်ၵူၼ်းၸၢႆး မၼ်းယုၵ်ႉၶွင်ၼၵ်းလႆႈလူး မၼ်းၶိုၼ်ႈတူၼ်ႈလမ်းယႆးလႆႈလူး ႁဝ်းၶႃႈပၼ် 500 တႄႇၼၢင်းယိင်းတႄႉ ၵဵပ်းလမ်းယႆးယူႇတႂ်ႈတူၼ်ႈ ႁႂ်ႈလူၺ်ႈၵူၺ်း ပၼ် 300 ႁဵတ်းၼႆ ႁဝ်းၶႃႈယင်းလႆႈငိၼ်းယူႇၶႃႈၼေႃႈ။ ယွၼ်ႉၼၼ် ၵူၼ်းၼုမ်ႇၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၶဝ်တႄႉ ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်ၵူၺ်းဢမ်ႇၵႃး မုင်ႈမွင်းတႃႇလႆႈပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇယူႇ။ ယႃႇပေတိုၵ်းၵၼ်ၶႃႈ။ ဢၼ်တိုၵ်းၵၼ်ၼႆႉ မၼ်းမီးယၢင်ႇလီႁဵတ်း မၼ်းယႂ်ႇ ထမ်းႁႂ်ႈတူဝ်ၸဝ်ႈၵဝ်ႇၶႃႈ မၼ်းလီ။ ယဝ်ႉ ပီႈၼွင်ႉတႆးႁဝ်းၵေႃႈ ယူႇယၢပ်ႇၸိူင်ႉၼႆဢေႃႈ။ ပီႈၼွင်ႉယၢင်ႇၵေႃႈယဝ်ႉ ပိူၼ်ႈၵေႃႈယူႇယၢပ်ႇ။ ၶႂ်ႈပၼ်မႃးပဵၼ်မိူင်းၵတ်းၼႆၵေႃႈ ယူႇၸွမ်းၵၼ် ယဵၼ်ယဵၼ်ၸိူင်ႉၼႆၶႃႈ။ ယႃႇတိုၵ်းၵၼ် မီးယၢင်ႇၵေႃႈ ၸွႆႈထႅမ်ၵၼ်ၸိူင်ႉၼႆၶႃႈ။ ပေႃးဝၢၼ်ႈမိူင်းၵတ်းယဵၼ်ၸိူင်ႉၼႆၶႃႈၼေႃႈ ပရထဵတ်ႈႁဝ်းတေၸရိူၼ်းၼေႃႈ ဝၢၼ်ႈမိူင်းႁဝ်းၵၢဝ်ႈၼႃႈၶိုၼ်ႈၸိူင်ႉၼႆၶႃႈ။ မီး ပိူၼ်ႈႁွင်ႉဝႃႈ မီးငိုၼ်းၶမ်းၼမ်ၸိူင်ႉၼႆဢေႃႈ ႁဝ်းၵေႃႈသႃမၢတ်ႈတူၺ်းထိုင်လႆႈၵူႈၵေႃႉ။ သင်ပေႃးတိုၵ်းတိုၵ်းၵၼ်ၸိူင်ႉၼႆတႄႉ ႁဝ်းမီးဝၼ်းၸရိူၼ်းၶႃႈ ၵေႃႈတိုၵ်ႉၸူမ်ၵဝ်ႇယူႇတီႈၵဝ်ႇၼႆၶႃႈ။ ဢေႃႈ ၼႂ်းၵၢင်ၸႂ်ၶႃႈတႄႉၵေႃႈ ၶႂ်ႈႁႂ်ႈတင်း လူင်ပွင်ၸိုင်ႈတၢင်းမိူင်းမၢၼ်ႈၶႃႈၼေႃႈ ယဝ်ႉၵေႃႈ ႁွင်ႉဢုပ်ႇဢူဝ်း ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းသေ ယဝ်ႉၵေႃႈ တင်ႈၶိုၼ်ႈမႃး မိူၼ်ၸိူင်ႉၼင်ႇ ႁႂ်ႈမၼ်းပဵၼ်ပရႃႉၶျႃးထိပတႆး ယဝ်ႉၵေႃႈ ႁႂ်ႈမၼ်းၽဵင်ႇပဵင်းၵၼ်သေလႄႈ ဢုပ်ႉပိူင်ႇႁႂ်ႈ ပူၵ်းပွင်ၵႂႃႇ ၸိူင်ႉၼၼ်ၶႃႈဢေႃႈ။ ၼင်ႇႁိုဝ် ႁဝ်းၶႃႈၵူၼ်းမိူင်း တေႁႃၵိၼ်ငၢႆႈ လႆႈယူႇလူမ်ၸႂ်ၼၼ်ႉၼႆၶႃႈ။ တူၺ်းၶၢဝ်ႇတၢင်းမိူင်းႁဝ်းယူႇ ၵူႈပွၵ်ႈၶႃႈၼေႃႈ။ ၼင်ႇႁိုဝ်မိူင်းႁဝ်းၶႃႈ တေၵတ်းယဵၼ်ၼၼ်ႉ ႁဝ်းၵေႃႈတူၺ်းဝႆႉ ယဝ်ႉၵေႃႈ ၶႂ်ႈႁႂ်ႈမိူင်းႁဝ်းၼႆႉ ၵတ်းယဵၼ် ႁဝ်းၶႃႈ ၶိုၼ်းၶႂ်ႈပွၵ်ႈမိူဝ်းၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼၼ်ႉၼႆၶႃႈၼၼ်ႉၼေႃႈ။